ပွႆးႁူင်းၽႆးမိၼ် လိူၼ် 12 မိူင်းၸိုင်ႈတႆး တေၸတ်းႁဵတ်း 8 ဝၼ်းတဵမ်တဵမ် ဝၼ်းထီႉ 30၊ 10 လိူၼ် ပီ 2025 ပွႆးႁူင်းၽႆးမိၼ် လႄႈ ပွႆးလူသၢင်ႇၵၢၼ် လိူၼ် 12 မိူင်းၸိုင်ႈတႆး ဢၼ်ႁဵတ်းသၢင်ႈမႃးၵူႈပီပီၼၼ်ႉ ၼႂ်းပီ 2025 ၼႆႉၼႆၵေႃႈ တေၸတ်းႁဵတ်းယူႇတီႈဝဵင်းလူင်တူၼ်တီး ငဝ်ႈၸိုင်ႈမိူင်းတႆး တႄႇဢဝ်ဝၼ်းထီႉ 29၊ 10 လိူၼ် ပီ 2025 တေႃႇထိုင်ဝၼ်းထီႉ 5၊ 11 လိူၼ် ပီ 2025 ပုၼ်ႈတႃႇၶၢဝ်းတၢင်း 8 ဝၼ်းတဵမ်တဵမ် ဝႃႈၼင်ႇၼႆ။ ပွႆးႁူင်းၽႆးမိၼ်ၼႆႉ ယူႇတီႈၸုမ်းလူင်ပွင်ၸိုင်ႈမိူင်းတႆး ဢွၼ်ႁူဝ်ၸတ်းႁဵတ်းၸၼ်ႉၸႄႈမိူင်း မီးပၢင်ၶႄႉၵၼ်ပွႆႇႁူင်းၽႆးမိၼ် လဵပ်ႈသၢင်ႇၵၢၼ်း လႄႈ ၶူဝ်းလူႇတူၼ်ႈပတေႇသႃႇ ၶႄႉၵၼ်တေႃးၽႃႈလိူင်သၢင်ႇၵၢၼ်း မီးပႃးတင်း လၢၼ်ႉၶၢႆၶူဝ်းၵုၼ်ႇဢွၵ်ႇမိူင်းတႆး ႁၢၼ်ႉၶၢႆတၢင်းၵိၼ်တၢင်းယႅမ်ႉ ႁွင်ႈၼႄပိုၼ်ႉႁူႉပၢႆးႁၼ်ၵူႈသႅၼ်း ဢိၵ်ႇပႃးတင်း ပၢင်မူၼ်ႈသိူဝ်းႁွင်ႉၵႂၢမ်း ၸဵမ်ၸိူဝ်းၼၼ်ႉ။ ပၢင်ပိုတ်ႇၽုၺ်ႇပၢင်ပွႆး ႁဵတ်းသၢင်ႈၵႂႃႇ မိူဝ်ႈၼႂ်းဝၼ်းထီႉ 29၊ 10 လိူၼ် ပီ 2025 ယၢမ်းႁူဝ်ၶမ်ႈ 5 မူင်း ဝႃႈၼင်ႇၼႆ။ လႆႈပွႆႇႁူင်းၽႆးမိၼ် ဢၼ်လဵၵ်ႉ ၽွမ်ႉၵၼ်ဢၢၼ်ႇႁူဝ်ပၢၵ်ႇမၼ်း ၸၢႆးၶိူဝ်းလဵဝ် ႁူဝ်ၼႃႈၸုမ်းၵူၼ်းၼုမ်ႇတႆး SYO လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ယူႇတီႈၸုမ်းၵူၼ်းၼုမ်ႇတႆးသေ လႆႈဢဝ်ပုၼ်ႈၽွၼ်းမူၼ်ႈၸႂ်ပၼ် တၢင်းၵႃႈၼူၵ်ႉၵိင်ႇၵလႃႇ မီးၼူၵ်ႉႁၢင်ႈလီ 15 တူဝ် တူဝ်ႁႃႈတူဝ်လႄႈ ၼူၵ်ႉၵိင်ႇၵလႃႇ ဢၼ်မီးၽႆးလႅင်းမၢပ်ႇႁိူဝ်ႇ တၢင်းသုင် 15 ထတ်း ထိုင် 20 ထတ်းသမ်ႉ မီးႁႃႈတူဝ် ဢဝ်ပႃးတင်းလႅဝ်းၵိုၵ်းပိုၼ်း ၸဝ်ႈၾႃႉတႆးမိူဝ်ႈၵွၼ်ႇ ၵႃႈလၢႆးလႅဝ်းမူၼ်ႈၸႂ်ပၼ် ဝႃႈၼႆ။ ၼၼ်ႉပၢႆဢမ်ႇၵႃး ၸုမ်းၽိင်ႈငႄႈလိၵ်ႈလၢႆး ၵူႈၸၢဝ်းၶိူဝ်း မိူၼ်ၼင်ႇ ၸုမ်းတႆး ပဢူဝ်း ၸၢဝ်းၼွင် ထၼု ထၼေႃႉ လီႇသေႃး ၵူဝ်းၵၢင်ႉ ၶၢင် တွင်ႇလိူဝ်း ၸဵမ်ၸိူဝ်းၼၼ်ႉၵေႃႈ ဢဝ်တၢင်းၵႃႈၸၢဝ်းၶိူဝ်းၽႂ်မၼ်း မူၼ်ႈၸႂ်ပၼ်။ ၸုမ်းလုၵ်ႈႁဵၼ်း ၼႂ်းဝဵင်းတူၼ်ႈတီးၶဝ်ၵေႃႈ ဢဝ်တၢင်းၵႃႈတဵၼ်းသေ မူၼ်ႈၸႂ်ပၼ်။ ၸုမ်းၽိင်ႈငႄႈၸၢဝ်းပဢူဝ်းၶဝ်ၼႆႉၵေႃႈ ဢဝ်တင်းတူဝ်ၸႃႇမလီႇ မႃးၵႃႈမူၼ်ႈၸွမ်း ဝႃႈၼႆ။ မၢင်ၵေႃႉယူႇၵႆတူၺ်းသေ ထၢင်ႇဝႃႈပဵၼ်ၵႂၢႆး ၵူၺ်းၵႃႈဢမ်ႇၸႂ်ႈၸိူင်ႉၼၼ်။ ၸၢဝ်းပဢူဝ်းၶဝ် ၶိုၼ်းၶူၼ်ႉၶႆႈတၢင်းၵႃႈၽိင်ႈထုင်းမိူဝ်ႈၵွၼ်ႇသေ ႁဵတ်းတူဝ်ၸႃႇမလီႇမႃးၵႃႈ ဝႃႈၼင်ႇၼႆ။ ၸုမ်းတၢင်းၵႃႈတင်းသဵင်ႈ တေမီး 1000 ပၢႆ ၵူၼ်းမႃးတူၺ်းပွႆးၵေႃႈ ၶႂ်ႈမီးယူႇၸမ် 100,000 ပၢႆ။ ၸၢႆးၸၢႆး ဢႃႇၵႃႇႁိင်း ဢၼ်ပဵၼ်လုၵ်ႈလၢၼ်ၸိူဝ်ႉသၢႆတႆး ထုင်ႉပဵင်းဝဵင်းမွၵ်ႇပီ ႁၢႆးလူင်ၼႆႉၵေႃႈ ဢဝ်တင်းၽဵင်းၵႂၢမ်း ၵူဝ်ပွၵ်ႉၸႃႉ တႅမ်ႈသေ ႁွင်ႉၵႂၢမ်းပိုတ်ႇပၢင်ပွႆး ဝႃႈၼႆ။ တီႈပၢင်ၶေႉၶဵင်ႇၵၼ်ပွႆႇႁူင်းၽႆးမိၼ် တင်းၵၢင်ဝၼ်းလႄႈၵၢင်ၶိုၼ်းၼၼ်ႉ ၵၢင်ဝၼ်း တေၼႄလွင်ႈတၢင်းႁၢင်ႈလီ ငဝ်းသီပိူင်ၽၢင်လၢၵ်ႇလၢႆး မိူၼ်ၼင်ႇ ႁၢင်ႈတူဝ်သတ်းသွင်တိၼ် 191 လုၵ်ႈ၊ ႁၢင်ႈတူဝ်သတ်းသီႇတိၼ် 104 လုၵ်ႈ၊ ႁၢင်ႈတုၵ်ႉၵတႃႇ 66 လုၵ်ႈ၊ ႁူမ်ႈတင်းသဵင်ႈ တေၶဝ်ႈၶေႉၶဵင်ႇပွႆႇၶိုၼ်ႈၵႂႃႇ 361 လုၵ်ႈ။ ႁူင်းၽႆးမိၼ်ၵၢင်ၶိုၼ်းသမ်ႉ တေၼႄတၢင်းႁၢင်ႈလီ သီၾႆးလၢၵ်ႇလၢႆးလႄႈ လွင်ႈၶိုၼ်ႈသုင် တင်းသဵင်ႈ တေၶဝ်ႈၶေႉၶဵင်ႇပွႆႇၶိုၼ်ႈၵႂႃႇ 81 လုၵ်ႈ ဝႃႈၼႆ။ ၸၢႆးၶိူဝ်းလဵဝ်လၢတ်ႈဝႃႈ ပွႆးလိူၼ် 12 လႄႈ ပွႆးပွႆႇႁူင်းၽႆးမိၼ် ဝဵင်းတူၼ်ႈတီးၼႆႉ လႆႈဝႃႈပဵၼ်ပၢင်ပွႆးဢၼ်ၶိုၵ်ႉတွၼ်းယိုင်ႈယႂ်ႇသုတ်းၼႂ်းမိူင်းတႆး ပဵၼ်ၼႃႈပဵၼ်တႃ ပဵၼ်ၸိုဝ်ႈသဵင်တႃႇမိူင်းတႆး ၵူၼ်းၼွၵ်ႈမိူင်းၼႂ်းမိူင်း ၵူႈတီႈၵူႈလႅၼ်ၶဝ်ၵေႃႈ ဢွၼ်ၵၼ်မႃးၶဝ်ႈႁူမ်ႈပၼ်ႁႅင်း။ ၵွပ်ႈၼႆ ၵိုင်ႇပေႃးပဵၼ်မိူင်းတႆးၼၼ်ႉ ပီႈၼွင်ႉတႆးထုၵ်ႇလီပၼ်ႁႅင်း ၶဝ်ႈႁူမ်ႈၼႄလွင်ႈ ၽၢင်ႁၢင်ႈယိၼ်းငႄႈၽိင်ႈထုင်းတႆးၼမ်ၼမ် ပဵၼ်ၸဝ်ႈႁိူၼ်းလီသေ ႁပ်ႉတွၼ်ႈၶႅၵ်ႇ ထုၵ်ႇလီၸွႆႈၵၼ်သိမ်းပႅင်း ၸိုဝ်ႈသဵင်မိူင်းတႆး ႁႂ်ႈၶိုၵ်ႉၶႅမ်ႉၵိုၵ်းပိုၼ်းၵႂႃႇ ဝႃႈၼင်ႇၼႆ။ ၶေႃႈမုၼ်းဢၼ်ၼႆႉတႄႉၵေႃႈ ႁဝ်းၶႃႈလႆႈဢိင်ဢဝ်မႃးတီႈ ၸုမ်းငဝ်းႁၢင်ႈသဵင်တႆးၶဝ် တႅမ်ႈတၢင်ႇဝႆႉၼႆၶႃႈဢေႃႈ။